ၽိၼ်းယၢဝ်း တေတၢႆၼႃႇ။ ဢၼ်ၼႆႉ ႁဝ်းၼမ်လွင်ႈ ႁဝ်းၵႂႃႇႁၼ်တီႈပၢင်ႇၵေႇတု မီးၼႂ်းၵႄႈၵေးသီး မိူင်းၵိုင် လႄႈ ၼမ်ႉလၼ်ႈ ပၢင်ႇၵေႇတု ပေႃးတႄႉၵေႃႈ ႁဝ်းၵႂႃႇႁၼ်တီႈမီး ၵေႃႈလႆႈ ၶဝ်မီးၽႅၼ်ၵၢၼ်ၸိူင်ႉႁိုဝ် ၶဝ်ဢမ်ႇပႂ်ႉဢသူဝ်းယႃႉ ၶဝ်ဢမ်ႇပႂ်ႉလူင်ပွင်ၸိုင်ႈ ၶဝ်ဢမ်ႇပႂ်ႉၽွင်းတႅၼ်းၶဝ် ၶဝ်ဢမ်ႇပႂ်ႉၶူဝ်းလၢႆးၶူဝ်းၶဵဝ် ၶဝ်ပူၵ်းပွင်ၵူၺ်း ၶဝ်ၼႂ်းဝၢၼ်ႈၼႆႉ ဝၢၼ်ႈၶဝ်မီးယၢမ်းမႃးၵမ် ႁဝ်းဢဝ်လႆႈၵႂႃႇႁေႃးလၢႆတီႈဢႃႈ ပၢင်ႇၵေႇတုၼႆႉ ႁဵတ်းသင်ၼႆ ၶိင်းႁဵင်ၶဝ် ၸိုဝ်ႈဝႃႈ ၶတ်ႉတိယ ပဵၼ်ၵူၼ်းပၢၼ်မႂ်ႇ ပုတ်းၶၢတ်ႇ ၵူၼ်းၼႂ်းဝၢၼ်ႈၶၢႆပၼ် ယႃႈမဝ်းၵမ်မၼ်း လုၵ်ႈဢွၼ်ႇႁဝ်း တေလႆႈထွၼ်သဝ်ႁိူၼ်းဢွၵ်ႇ ၸွင်ႇလႆႈၸႂ်ၶႃႈ ထၢမ်ၼႆ မၢင်ၵုမ်ႇလႆႈၸႂ် ပေႃးလႆႈၸႂ်ၵၼ် ၽႂ်လႆႈၶၢႆဢဝ်ဢွၵ်ႇတႄႉ ၵဝ်ၶဝ်ဝႃႈ ပေႃးၽႂ်လႆႈၵိၼ်ၺႃးတၢမ်ႇ ၵမ်းၼိုင်ႈၺႃးတၢမ်ႇလုၵ်ႈဢွၼ်ႇ ၵမ်းသွင် ပေႃႈမႄႈလႆႈၺႃးတၢမ်ႇၸွမ်း ဝၢၼ်ႈၶဝ်ၼႆႉ မီးယႃႈမဝ်းၵမ် ပေႃးမိူဝ်ႈၼႆႉ ႁဝ်းဢမ်ႇလူဝ်ႇပႂ်ႉဢသူဝ်းယႃႉ ဢမ်ႇလူဝ်ႇပႂ်ႉၽွင်းတႅၼ်း ဢမ်ႇလူဝ်ႇပႂ်ႉသိုၵ်းၶူဝ်းၶဵဝ်ၵူၺ်းလႃႈ မႃးၸွႆႈႁဝ်း ၶဝ်ဢမ်ႇတၼ်းၸွႆႈႁဝ်းလူး ၶူဝ်းၶဵဝ်ၵူၺ်းလႃႈ ၶဝ်လူဝ်ႇဝူၼ်ႉတႃႇႁဝ်းၼႆႉ မီးမႃးလူဝ်ႇသိုဝ်ႉမၢၵ်ႇၵွင်ႈမၢင်ၵၼ် ပႃးပၺ်ႇၺႃႇ ၶဝ်ဢမ်ႇတၼ်းပူၵ်းပွင်မၼ်းႁဝ်း ႁဝ်းယႃႇပေလၢတ်ႈႁႅင်းၵူၼ်းၼႆႉ လၢတ်ႈၵူၺ်းႁဝ်းၵႃႈၼႆႉၵူၺ်းၼႃႇ ပီႈၼွင်ႉလၢင်းၶိူဝ်း ယႃႇလၢတ်ႈၼႆႉမၼ်းၶိုၼ်းၼႃႇ ႁဝ်းလၢတ်ႈၵူၺ်းႁဝ်းၵႃႈဝၼ်းမၼ်းၼေႃႈၼႆၵူၺ်း ၵွပ်ႈဝႃႈၼႃႇ ဢသူဝ်းယႃႉၵေႃႈ ပိူၼ်ႈတၼ်းၼႆၵေႃႈ ၶဝ်ဝႃႈ ႁဝ်းၼႆႉ မိူၼ်ႁိုဝ် မၼ်းမီးသိုၵ်းပိုၼ်းလူင် တီႈမိူင်းဢိင်းၵလဵတ်ႈဢၼ်ၼိုင်ႈ ပူႇထဝ်ႈၵေႃႉၼိုင်ႈ ဢသၢၵ်ႈလႆႈ 80 မၼ်းၸမ်တေတၢႆဢႃႈ။ တီႈလွႆဝၢၼ်ႈၶဝ်ၼႆႉ မီးလွႆလူင် ၵႆလွႆၼႆႉသမ်ႉ ပဵၼ်ႁၢင်ႈမႃႇႁိၼ်လူင် ႁၢင်ႈၼႃႈၵူၼ်းယႂ်ႇၼႃႇ။ မီးယူႇၵႆလွႆၼႆႉ ထၢင်ႇၵမ်ၶဝ်ႈမိူင်းႁဝ်းၼႆႉ ပေႃးမိူင်းလႅင်းမႃးၼႆ ၽႂ်ၽႂ်ၵေႃႈႁၼ်ၼႃႈၵူၼ်းဢၼ်ၼႆႉ ၵႆတဵမ်လွႆ မၼ်းမီးၸမ်ဝၢၼ်ႈၶဝ်။ ပူႇထဝ်ႈၼႆႉ မိူဝ်ႈတေတၢႆမၼ်းဝႃႈႁိုဝ်လႃႇၼႆ ဝၢၼ်ႈႁဝ်းၼႆႉ မီးယူႇ 70-80 လင်ႁိူၼ်းၼႃႇ။ ပေႃးသူၶႂ်ႈႁႂ်ႈဝၢၼ်ႈႁဝ်းၶိုၼ်ႈယႂ်ႇ မိူင်းႁဝ်းၶိုၼ်ႈယႂ်ႇ ၵူၺ်းၼႆၸိုင် ပေႃးၵဝ်တၢႆၵႂႃႇၼႆ သူပႂ်ႉတူၺ်း တေမီးၵူၼ်းၵေႃႉၼိုင်ႈ တေၶဝ်ႈမႃးၼႂ်းဝၢၼ်ႈႁဝ်း။ ၼႃႈမၼ်းမိူၼ်ၵူၼ်းဢၼ်ၵႆတဵမ်လွႆၼႆႉ မိူၼ်မႃႇႁိၼ်ၼၼ်ႉလႄႈဝႃႈ။ ပေႃးဝႃႈမုၼ်ၸဝ်ႈၵေႃႈယဝ်ႉ ၵူၼ်းႁိူၼ်းၵေႃႈယဝ်ႉ ၽႂ်ၵေႃႈယဝ်ႉ ပေႃးဝႃႈၶဝ်ႈမႃးၼႂ်းဝၢၼ်ႈၼႆ တူၺ်းၼႃႈမၼ်းမိူၼ်တီႈဢၼ် ၼႃႈၵႆတဵမ်မႃႇႁိၼ်ၼၼ်ႉၼႆ သူၽိတ်ႈမွၵ်ႇၽိတ်ႈပၢင်းမၼ်း ယူႇၼႂ်းဝၢၼ်ႈႁဝ်း။ မၼ်းၼၼ်ႉယဝ်ႉ တေပူၵ်းပွင်ပၼ်ဝၢၼ်ႈႁဝ်းၶိုၼ်ႈယႂ်ႇ။ လုင်းၼႆႉၵေႃႈတၢႆၵႂႃႇၶႃႈ။ ပေႃးတၢႆၵႂႃႇၼႆၵေႃႈ ၵူၼ်းမိူင်းၸိူဝ်းၼႆႉၵေႃႈ ႁဵတ်းၸိူင်ႉၼင်ႇလုင်းၼၼ်ႉ တေဝႃႈတႄႉၶႃႈ။ ႁဵတ်းၵိၵ်ႉႁဵတ်းလၢၼ်ႇ ၸိူင်ႉမၢၼ်ႈႁဵတ်းၼႃႇ ဢၼ်ပႃးမႆႉၸၼ်ၶိုၼ်ႈၸၼ်လူင်း ၵိၵ်ႉပၢၼ်ၼၼ်ႉၼႃႇ။ ႁဵတ်းၼၼ်ၼႆၵေႃႈ ပႂ်ႉတူၺ်းၼႃႈၵူၼ်း ၶဝ်လႆႈၶၢမ်ႇယွၼ်းငိုၼ်း ၶဝ်ႁဵတ်းသင် ပေႃးပဵၼ်မၢၼ်ႈၵေႃႈ ယွၼ်းတူၺ်းၼႃႈသူဢိတ်းလူး၊ ပေႃးမုၼ်ၸဝ်ႈမၢၼ်ႈၵေႃႈ ယွၼ်းတူၺ်းၼႃႈသၢဝ်ဢိတ်းလူး။ ပေႃးၼႃႈမၼ်းမိူၼ်တီႈလွႆ ၶဝ်တေႁဵတ်းသင်ၶႃႈ၊ တေၽိတ်ႈမွၵ်ႇလႄႈ ၽိတ်ႈပၢင်းယူႇၼႂ်းဝၢၼ်ႈ မၼ်းတေမႃးၸွႆႈ။ ၶဝ်ပႂ်ႉမႃး 5 ပီ ဢမ်ႇႁၼ်ၼႆၵေႃႈ ပႂ်ႉ 10 ပီ ဢမ်ႇႁၼ်ၼႆၵေႃႈ ၵူၼ်းၼႃႈမိူၼ်တီႈလွႆ ၽိူဝ်ႇထိုင်မႃး 20 ပီၸမ် မီးၶိင်းထဝ်ႈၵေႃႉဝႃႈ ဢေႃႈ ၶိင်းၵူၼ်းၼႃႈၶၢဝ်ၵေႃႉဝႃႈ ႁဵတ်းသင်ႁဝ်းပႂ်ႉမႃး 20 ပီၼႆႉ ၵူၼ်းဢၼ်တေမႃးပူၵ်းပွင်ဢၼ်ႁဝ်းလႄႈ ဢၼ်ၼႃႈမိူၼ်တီႈလွႆၼႆႉ ႁဵတ်းမၼ်းႁၼ်ၼႃႈမၼ်းမိူၼ်ႁိုဝ်။ မီးလႄႈဝႃႈ ၵဝ်တူၺ်းလီလီလူး ၼႃႈၵူၼ်းတီႈလွႆမၼ်းမိူၼ်ၽႂ်ၼႆ မၼ်းၵေႃႈၸုၵ်းႁႂ်ႈတူၺ်းယူႇၸွမ်း။ ပေႃးဝႃႈမၼ်းတူၺ်းၼႆ မၼ်းလႅၼ်ႈၶဝ်ႈမႃးၼႂ်းဝၢၼ်ႈၼႆ လႅၼ်ႈႁွင်ႉ ၵဝ်ႁၼ်ယဝ်ႉဝႃႈ ၵဝ်ႁၼ်ယဝ်ႉဝႃႈၼႆဝႃႈ။ ၶဝ်ထၢမ် မႂ်းႁၼ်သင်ဢႃႈ။ ႁၼ်ၼႃႈၵူၼ်းဢၼ်မိူၼ်တီႈလွႆၼႆႉ ပဵၼ်ၽႂ်။ ပဵၼ်ၼႃႈၵဝ်။ မၼ်းႁၼ်ဢဝ်ၼႃႈ ႁိုဝ် တူၺ်းၼႃႈ ပဵၼ်ၼႃႈ မိူၼ်ၼႃႈၵဝ်ၼႆႉ။ ၵမ်းၼႆႉ ၶိင်းၵၢင်ႉဝႃႈ မႃးယူႇၼႆႉ ဝႃႈ ၶိင်းၵၢင်ႉၵေႃႈ တူၺ်းထႅင်ႈၼႃႈ။ ၶိင်းၵၢင်ႉဝႃႈ ၵဝ်ႁၼ်ဝႃႈ ပဵၼ်ၽႂ် ၼႃႈမိူၼ်ၶိင်းၵၢင်ႉၵဝ်ၼႆႉဢေႃႈ။ ၵမ်းႁိုဝ် ၸဝ်ႈသြႃႇမႃးမိၼ်းတႃႉ ၽူႈၸဝ်ႈသြႃႇၵေႃႈတူၺ်း ၸဝ်ႈတႄႉ ၵဝ်ၵေႃႈႁၼ်ဝႃႈ မိူၼ်ၽႂ်ၸဝ်ႈသြႃႇ မိူၼ်ၼႃႈၸဝ်ႈသြႃႇသူၼႆႉဢေႃႈ။ ၵမ်းၶူးသွၼ်မႃးတူၺ်း မႄႈယိင်းမႃးတူၺ်း ၽွင်းတႅၼ်းၵေႃႈမႃးတူၺ်း ၵေႃလိၵ်ႈလၢႆးၵေႃႈမႃးတူၺ်း မိူၼ်ၼႃႈၶဝ်မူတ်းယဝ်ႉၼႃႇ။ ဢၵျွင်းဝႃႈ ဢၼ်လူဝ်ႇပူၵ်းပွင်ဝၢၼ်ႈမိူင်းၼၼ်ႉ ဢမ်ႇယူႇၵႆ ယူႇတီႈလႂ်တၵႃႇၶဝ် ယူႇၼႂ်းဝၢၼ်ႈႁဝ်းၼႆႉမူတ်းယဝ်ႉ။ တဵမ်မုၼ်ၸဝ်ႈ တဵမ်ၽွင်းတႅၼ်း တဵမ်ၸဝ်ႈသြႃႇ တဵမ်တၵႃႇ တဵမ်ၽူႈၸွမ်း မီးပုၼ်ႈၽွၼ်း ပႂ်ႉပၼ်ၼႆ မၼ်းမႃးထိုင်ႁဝ်းလႆႈငၢႆႈငၢႆႈ။ ၵွပ်ႈၼၼ်လႄႈ ဢပုမ်ႇမၼ်းၼႆႉ သွၼ်ဝႆႉႁိုဝ် ၼႃႈၵႆလွႆၼၼ်ႉ မၼ်းပဵၼ်ၼႃႈႁဝ်းၼႆႉၵူႈၵေႃႉ။ ၵွပ်ႈၼႆ ပီႈၼွင်ႉၼမ်ႉၼေႃႇ လၢင်းၶိူဝ်းၶဝ် ၼႃႈၵႆလွႆၵေႃႈ ပဵၼ်ၼႃႈပီႈၼွင်ႉၼမ်ႉၼေႃႇၶဝ်ၼႆႉမူတ်းယဝ်ႉ။ ပဵၼ်မီးပုၼ်ႈၽွၼ်း တေလႆႈၸွႆႈဝၢၼ်ႈၸွႆႈၼႃးႁဝ်းၼႆႉၼႆႉ ၸဝ်ႈသြႃႇ ၸဝ်ႈၶူးမႃႇယႃႇၸိၼ်ႇၼႆႉ မၼ်းၵေႃႈႁၼ်ၼႃႈၵႆလွႆ ဢၼ်တၢင်းပိူၼ်ႈၼႃႇ လႄႈ ၶိုၼ်းဢဝ်ၽြႃးဝႃႈ ဢဝ်လိၵ်ႈလၢႆး ဢဝ်တၢင်းႁူႉဝႃႈ မႃးပၼ် မၼ်းၸဝ်ႈႁၼ်ႁိုင်ၼႃႇ။ ၵူၺ်းၼႃႇ ပီႈၼွင်ႉၼမ်ႉၼေႃႇ မိူဝ်ႈၼႆႉ ၶႂ်ႈႁႂ်ႈသူတူၺ်း ၼႃႈၵူၼ်းတီႈလွႆဝႃႈ မၼ်းပဵၼ်ၼႃႈႁဝ်း။ မေႃသွၼ်ဢွၼ်ႇႁဝ်းၶဝ်ၸိူဝ်းၼၼ်ႉၵေႃႈ ၶႂ်ႈႁႂ်ႈသူတူၺ်းဝႃႈ ၼႃႈၵူၼ်းတီႈလွႆၼၼ်ႉ ပဵၼ်ၼႃႈသူမေႃသွၼ်။ မီးၸဝ်ႈႁဝ်းလႄႈ ႁဝ်းၵႂႃႇတူၺ်းဝႃႈ မၼ်းပဵၼ်ၼႃႈႁဝ်း။ ၵေႃႈမိူၼ်လႆႈၶႃႈၶိုၼ်းၼႃႇ မိူၼ်ၵႄႈသီႈၶိုၼ်း ဢၼ်ၼင်ႈယူႇၼႆႉၶႃႈ မၼ်းမိူၼ်ၼႃႈႁဝ်းၵူႈၵေႃႉ။ ၶႂ်ႈဝႃႈလႄႈ ပုၼ်ႈၽွၼ်းမီးၼႂ်းမိုဝ်းႁဝ်း မီးၼႂ်းမိုဝ်းႁဝ်း။ တီႈမိူင်းၶႄႇ ယသေႉ ပႂ်ႉဝႆႉၼိူဝ်လွႆ မီးၼိူဝ်လွႆ မၼ်းလႆႈလၢမ်းဢတိတ်ႈ ဢၼႃႇၵၢတ်ႈ မၢၼ်ႇမႅၼ်ႈၼႃႇ။ ၽႂ်လႂ်ၵေႃႈ ၶိုၼ်ႈၵႂႃႇတူၺ်း ဢၼႃႇၵၢတ်ႈၶႃႈတေပဵၼ်ႁိုဝ် မိူဝ်းၼႃႈၶႃႈပဵၼ်ႁိုဝ်ၼႆ မီးၵူၼ်းၼုမ်ႇၸုမ်းၼိုင်ႈ ဢမ်ႇၶႂ်ႈယုမ်ႇ။ ပေႃးဢမ်ႇၶႂ်ႈယုမ်ႇၼႆ ၶဝ်လႆႈၵႂႃႇယႃႉ သရေႇၼႃႈတႃ ၸဝ်ႈယသေႉပႃးၼႆဝႃႈ မၼ်းၼႆႉ မၼ်းလၢတ်ႈမႅၼ်ႈ မၼ်းလၢတ်ႈၽိတ်းလႄႈ ၶဝ်လီၵႂႃႇယႃႉ ၶဝ်ႁဵတ်းၵႂႃႇယႃႉၼႆ ၵူၼ်းၼုမ်ႇၸုမ်းၼႆႉ ၶဝ်ၵေႃႈယွပ်းဢဝ်ၼူၵ်ႉဢွၼ်ႇတူဝ်ၼိုင်ႈ ၼူၵ်ႉပိၵ်ႇပိၵ်ႇတႄႉ ၵႂၢမ်းတႆး ၼူၵ်ႉမႃႁႅင်းမႃၶိူဝ် တူဝ်လဵၵ်ႉ ၶဝ်ယွပ်းဝႆႉၼႂ်းမိုဝ်းၶဝ်ၼႆႉ ႁဵတ်းၼႆ ၶဝ်လႆႈၵႂႃႇထၢမ်ၸဝ်ႈယသေႉ မိူဝ်ႈမီးၵူၼ်းၼမ်ၼမ်ၸိူင်ႉၼၼ် ထၢမ်ဝႃႈႁိုဝ် ထၢမ်ဝႃႈ ၸဝ်ႈယသေႉၶႃႈ ၼူၵ်ႉဢၼ်မီးၼႂ်းမိုဝ်းၼႆႉ ၸွင်ႇဝႃႈတၢႆ ၼႆဝႃႈလႄႈၵေႃႈ ၶွင်ပိူၼ်ႈဝႃႈႁိုဝ် မၼ်းလၢမ်းလႆႈၽၢႆႇၼႃႈၽၢႆႇလင် ဢၼ်ၼႆႉ ၶဝ်တေယႃႉၼႃႈမၼ်း။ ပေႃးၸဝ်ႈယသေႉဝႃႈ ၼူၵ်ႉၼႂ်းမိုဝ်းသူတၢႆၼႆ ၶဝ်လႆႈပွႆႇလွႆးလွႆး ၼႆၼႃႇ ၼူၵ်ႉပႆႇတၢႆ။ မိူဝ်ႈၼႆႉ လၢတ်ႈၽိတ်း ယသေႉၼႆႉ မႃးလႅၼ်ၵိၼ်ၵူၼ်းမိူင်းႁဝ်း။ ပေႃးယသေႉဝႃႈ ၼူၵ်ႉၼႂ်းမိုဝ်းမၼ်းပႆႇတၢႆၼႆ မၼ်းတေယိပ်းႁႂ်ႈၼႆၵမ်းၼႆႉ ႁိုဝ်တၢႆဢဝ် ႁဵတ်းၼႆၼႃႇ။ ပေႃးၼၼ် ယသေႉၼႆႉ မီးတၢင်းမၢၼ်ႇၼႆလႄႈ တေမၢၼ်ႇလႄႈ ပေႃးမၢၼ်ႇၼႆ ယသေႉႁဵတ်းႁိုဝ်လႃႇ။ ယသေႉ တွပ်ႇဢဝ်ၶိုၼ်းဝႃႈ ၼူၵ်ႉၼႂ်းမိုဝ်းမၼ်းၼၼ်ႉ တေတၢႆႁိုဝ်တေလိပ်း မၼ်းယူႇတီႈၵဝ်ၵွပ်ႈ မၼ်းယူႇတီႈလႂ် ယူႇတီႈမိုဝ်းမႂ်းဢိူဝ်ႈ။ ဢဝ်ၸႂ်ၵၼ်ၼေႃႈ တူၵ်းလူင်း ယသေႉၼေႃႈ။ ၼူၵ်ႉၼႂ်းမိုဝ်းႁဝ်း ပဵၼ်တူဝ်ဢၼ်မၼ်းၼႆႉ မႃးသၼ်ႇၼၢင်းၶဝ် ၼူၵ်ႉၼႂ်းမိုဝ်းႁဝ်း တေလွတ်ႈႁိုဝ် တေတၢႆ ယူႇတီႈဢသူးယႃး ယူႇတီႈၶူဝ်းလၢႆးၶူဝ်းၶဵဝ် ယူႇၼႂ်းမိုဝ်းမႂ်းသၼ်ႇၼႃႇ ယူႇၼႂ်းမိုဝ်းႁဝ်းၼႆႉလႄႈ ၶဝ်ဝႃႈ ယူႇၼႂ်းမိုဝ်းပေႃႈႁဝ်းၶဝ်ၼႆႉ လွတ်ႈမၼ်း ပဵၼ်ၼူၵ်ႉဢၼ်ၼႂ်းမိုဝ်းၼႆႉ ႁဝ်းၵမ်ႁႅင်းၵႂႃႇ မၼ်းတေတၢႆ ႁဝ်းပွႆႇလူင်းၵႂႃႇ မၼ်းတေလီၼႃႇ။ ၵွပ်ႈၼႆ ပုၼ်ႈၽွၼ်းၼႆႉ မၼ်းမီးယူႇတီႈၼိူဝ်ႁဝ်းႁႃႉ ၶႂ်ႈႁႂ်ႈႁဝ်းယူႇၽွမ်ႉၵၼ် မိူင်းထႆးဝႃႈႁိုဝ် ပေႃးၶႂ်ႈဝႃႈၼႃႈၶိုၼ်ႈယႂ်ႇ ၶႂ်ႈလူဝ်ႇႁဝ်းမီးပၢႆးပိင်ႇၺႃႇ လူဝ်ႇလႆႈပွင်ၵၼ်သၢမ်တူဝ် မိူင်းထႆးၼႆႉ ဝႃႉသၢမ်တူဝ် ဝတ်ႉ ဝၢၼ်ႈ ႁူင်းႁဵၼ်း ၼႆဝႃႈၼႆၼႃႇ ထႆးၶဝ်ဝႃႈ။ ပေႃးဝႃႈ တၢင်းသႃႇသၼႃႇ မုၼ်ၸဝ်ႈၵေႃႈ ဢဝ်ၸႂ်သႂ်ႇပၼ်ႁႅင်း၊ ၽူႈႁဵၼ်းၽူႈၵၢင်ႉလႄႈ ပေႃႈမႄႈလုၵ်ႈၵေႃႈ ၸႂ်သႂ်ႇပၼ်ႁႅင်း၊ ၶူးသွၼ်ၵေႃႈ ပၼ်ႁႅင်း ၵူၺ်းၼႆၸိုင် လုၵ်ႈႁဝ်းၼႆႉ ၶိုၼ်ႈယႂ်ႇလိုၼ်းၵႂႃႇၼႆလႄႈ ၼႆႉ မုၼ်ၸဝ်ႈမၢင်ၼႆႉတင်း ၶိင်းၵၢင်ႉၶိင်းႁဵင်မၢင်ၼႆႉတင်း ပေႃႈမႄႈလုၵ်ႈၵေႃႈ ၽူႈသွၼ်မၢင်ၼႆႉတင်း ပေႃးၼႆတႄႉ လုၵ်ႈႁဝ်းၶိုၼ်ႈယႂ်ႇ သၢမ်ဢၼ်ၼႆႉ လူဝ်ႇပွင်ၵၼ်ၶႃႈၼႃႇ။ မိူင်းထႆးလႆႈပဵၼ်ၸဝ်ႈ ပေႃႇလသီႇဢၼ်ၼႆႉမႃး ၶႃႈတၢင်းႁူဝ် 10 ပီမႃးယဝ်ႉဢႃႈ။ ႁူင်းႁဵၼ်း မူႇဝၢၼ်ႈ ဝတ်ႉ ပေႃးသၢမ်ဢၼ်ၼႆႉ ႁဝ်းၶဝ်ႈၵိၼ်ၶဝ်ႈမိုဝ်းၵၼ် ပေႃးၼႆၸိုင် တၢမ်ၶိုၼ်ႈယႂ်ႇ မိၼ်းလၢႆးလႄႈ ၽႃႇသႃႇ သႃႇသၼႃႇ လွင်ႈႁဝ်း ႁဝ်းၵေႃႈႁေႃးလီၼႂ်းသီႇပေႃႉ ႁဝ်းႁေႃးယဝ်ႉ ႁဝ်းၵေႃႈလႆႈယွၼ်းၵျူဝ်ႇ ႁဝ်းထၢမ်လွင်ႈႁႅင်းမၼ်းၼႆႉ ပီၼႆႉ သူဢမ်ႇသွၼ်ၼႆၵေႃႈ ဢမ်ႇသွၼ်ၶႃႈ၊ ႁႅင်းဢမ်ႇသွၼ် မေႃသွၼ်ႁဝ်းဢမ်ႇတၼ်း။ ၽိူဝ်ႇထၢမ်မေႃသွၼ်ႁႅင်းဢႃႈ မေႃသွၼ်သူဢမ်ႇသွၼ်ၼႆၵေႃႈ ၶိင်းၵၢင်ႉႁဝ်းဢမ်ႇပၼ်ႁႅင်း။ ၽိူဝ်ႇထၢမ်ၶိင်းၵၢင်ႉ ၶိင်းၵၢင်ႉႁႅင်းဢမ်ႇပၼ်ၼႆၵေႃႈ မေႃသွၼ်ဝႃႈ ဢမ်ႇမီးငိုၼ်းလိူၼ်ၼမ်ဢႃႈ ၶိုၼ်းႁဵတ်း။ ဢၼ်ၸဝ်ႈဝႃႈ ၶိင်းၵၢင်ႉႁႂ်ႈမေႃသွၼ်ၽိတ်းၵၼ်ဝႆႉ ဢဝ်လုၵ်ႈဢွၼ်ႇတႆးႁဝ်း ႁၢမ်းၵၢတ်ႈလိၵ်ႈလၢႆးၵႂႃႇပႅတ်ႈ ဢဝ်လိၵ်ႈလၢႆးႁဝ်း ယွၼ်းသုမ်းၵႂႃႇပႅတ်ႈၼႆႉၶႃႈ။ ၵွပ်ႈပိူဝ်ႈ ၵူၼ်းလူင်သွင်ၵေႃႉ မေႃသွၼ်ၼႆႉ ၶိင်းၵၢင်ႉဢၼ်ၼႆႉ ၵႆႉမီးၶိုၵ်ႉၶိုၵ်ႉၼႃႇ။ ယႃႇႁႂ်ႈမေႃသွၼ်ၼႆႉ ၽူႈႁဵၼ်းၽူႈၵၢင်ႉႁဝ်း တွၵ်ႇတႅၵ်ႇၵၼ် မၼ်းတေမႃးတုမ်ႉတိူဝ်ႉလိၵ်ႈလၢႆးလႄႈ လုၵ်ႈဢွၼ်ႇႁဝ်းၶႃႈ။ ဢၼ်ၼႆႉ လမ်ႇလွင်ႈတႄႉတႄႉ။ ဢၼ်ၼႆႉပဵၼ်ဢၼ်တီႈၸဝ်ႈလႆႈတူဝ်ထူပ်းမႃး။ ပေႃးၶႂ်ႈၶိုၼ်ႈယႂ်ႇၼႆ တၢင်းသင်ႇၶႃႇၸဝ်ႈႁေ တၢင်းၽူႈႁဵၼ်းၽူႈၵၢင်ႉ ပေႃႈမႄႈလုၵ်ႈဢွၼ်ႇႁေ လႄႈ တၢင်းႁူင်းႁဵၼ်း ပိူၼ်ႈၼႆႉၸိုင် မၼ်းတိုၼ်းတေၶိုၼ်ႈယႂ်ႇမႂ်ႇသုင်။ ဢမ်ႇႁၢင်ႉၼႆၼႆႉၵေႃႈ ၸဝ်ႈၶႂ်ႈပၼ်ၽၢင်ႉဝႃႈ ပၢႆးပိင်ႇၺႃႇၼၼ်ႉ မၼ်းလူဝ်ႇ တီႈလႂ်လႂ်ၼႆ တီႈလုၵ်ႈဢွၼ်ႇႁဝ်းၼၼ်ႉ ၸိူင်ႉၼင်ႇၸဝ်ႈဝႃႈ ပေႃးၶႂ်ႈပူၵ်းပွင်ဝၢၼ်ႈမိူင်း ႁႂ်ႈပူၵ်းပွင်တီႈၵူၼ်း၊ ပေႃးၶႂ်ႈပူၵ်းပွင်ၵူၼ်း ႁႂ်ႈၶိုၼ်ႈယႂ်ႇၼႆ ႁႂ်ႈပူၵ်းပွင်ပၢႆးပိင်ႇၺႃႇ။ မိူဝ်ႈလဵဝ် ပၢႆးပိင်ႇၺႃႇႁဝ်းၼၼ်ႉ တေလႆႈပိုင်ႈဢိင်ၵၼ်လႄႈလႃႇ၊ ပိုင်ႈဢိင်တီႈဝတ်ႉ တီႈႁူင်းႁဵၼ်း တီႈၶူးမေႃသွၼ်ၶဝ် ႁူင်းႁဵၼ်းထမ်ႇမၸိူဝ်းၼႆႉ ၶဝ်ယိပ်းဝႆႉသၢႆၸႂ်လိၵ်ႈလၢႆးႁဝ်း၊ ယိပ်းဝႆႉသၢႆၸႂ်ၽိင်ႈငႄႈၽိင်ႈထုင်းႁဝ်း။ ၵမ်းၼႆႉ ၸဝ်ႈတေမႃးလၢတ်ႈၼႄဝႃႈ ႁဝ်းပဵၼ်ၵူၼ်းလူင် မၼ်းလမ်ႇလွင်ႈမွၵ်ႈၵႃႈႁိုဝ်၊ ႁဝ်းပဵၼ်ၽူႈဢၼ်ႁဝ်းၼၼ်ႉ လမ်ႇလွင်ႈမွၵ်ႈၵႃႈႁိုဝ်။ ပေႃးဢမ်ႇမီးပိင်ႇၺႃႇၼႆ တေဢဝ်ၸိူဝ်ႉၶိူဝ်းႁဝ်း တုၵ်ႉၶယၢပ်ႇၽိုတ်ႇၶၢမ်ႇၸႂ် မွၵ်ႈၵႃႈႁိုဝ်။ ပေႃးမီးပိင်ႇၺႃႇၼမ်ႉၵတ်ႉၼႆ တေဢဝ်လုၵ်ႈလၢင်းႁဝ်း ၶိုၼ်ႈယႂ်ႇမႂ်ႇသုင်၊ တေဢဝ်ဝၢၼ်ႈမိူင်းႁဝ်း ၶိုၼ်ႈယႂ်ႇမႂ်ႇသုင်ၼႆ ႁဝ်းတေဢဝ်ၼႂ်းၵလႃး တေလႆႈမႃးပွႆႇႁၢင်ႈလူတ်းလိုၼ်း ၶၢဝ်းယၢမ်းလဵဝ်ၵေႃႈ မၼ်းၸမ် သဵင်ႈမႃးယဝ်ႉလႄႈ ၵၢၼ်ပဵၼ်ၽူႈဢၼ်ႁဝ်းၼၼ်ႉ မၼ်းလမ်ႇလွင်ႈ မွၵ်ႈၵႃႈႁိုဝ်လႃႇၼႆ ၽြႃးပဵၼ်ၸဝ်ႈ ယင်းဢဝ်ႁေႃးဝႆႉ ဢဝ်မီးသႃႇတၵ မႃးတႅၵ်ႈၼိူင်းလၢၼ်ႇၼႆႉႁဝ်းဝႆႉ။ ပေႃးမႃးတူၺ်းပၢၼ်မႂ်ႇတႄႉ ပိူၼ်ႈဝႃႈႁိုဝ် မိူင်းဢၼ်ၶိုၼ်ႈယႂ်ႇၼႆႉ ပဵၼ်မိူင်းသိင်ႇၵပူဝ်ႇဝႃႈ။ ႁဵတ်းၼႆ ၶိုၼ်ႈယႂ်ႇမိူင်းသိင်ႇၵပူဝ်ႇၼႆႉ ၵွပ်ႈပိူဝ်ႈႁူဝ်ၼႃႈၶဝ် ၽူႈဢွၼ်ႁူဝ်မိူင်းၶဝ် ၸိုဝ်ႈဝႃႈ လီႇၵွၼ်းယူႇ။ ၶိုၼ်းၼႆႉ မၼ်းႁဵတ်းၼႆ မၼ်းဢဝ်ပၢႆးပိင်ႇၺႃႇ ပဵၼ်မၢႆၼိုင်ႈ။ မိူင်းၶဝ် ဢမ်ႇမီးသႅင် ဢမ်ႇမီးမႆႉတိုင်ႉမႆႉသၵ်း ဢမ်ႇမီးငိုၼ်းမီးၶမ်း ဢမ်ႇမီးသၢႆးမီးလႄႈဝႆႉ ၼမ်ႉၵိၼ်ၼၼ်ႉလႄႈ သိုဝ်ႉမိူင်းႁိမ်းႁွမ်းမႃးၸႂ်ႉၼႆ ႁဵတ်းၼႆ မိူင်းၶိုၼ်ႈၼႆႉ ၶဝ်ဝႃႈ ႁဝ်းဢမ်ႇမီး ၶူဝ်းၶွင်တႂ်ႈၼမ်ႉတႂ်ႈလိၼ်ၵေႃႈ ဢမ်ႇမႆႈၸႂ်၊ ႁဝ်းတေပူၵ်းပွင်ၶူဝ်းၶွင်ၵူၼ်းဝႃႈ။ ပၢႆးပိင်ႇၺႃႇၸဝ်ႈဝႃႈလႃႇ ပၢႆးပိင်ႇၺႃႇၼႆႉ လမ်ႇလွင်ႈငိုၼ်းတွင်းၼႃႇ။ ႁဵတ်းၼင်ႇမိူင်းမၢၼ်ႈသမ်ႉ မီးၵူႈမဵဝ်း မိူင်းတႆးႁဝ်းၼႆႉ တေမႆႈတိုင်ႉမႆႈသၵ်း တေၶူဝ်းၶွင်သၽႃႇဝ ၵူၺ်းၼႃႇ ႁဝ်းဢမ်ႇမီးပိင်ႇၺႃႇလႄႈ ဢမ်ႇၸၢင်ႈဢဝ်ၸႂ်ႉ။ ဢမ်ႇမေႃဢဝ်ၸႂ်ႉ ဢမ်ႇဢဝ်ဢွၵ်ႇမႃးၸႂ်ႉ ႁႂ်ႈပဵၼ်ၽွၼ်းလီ တႃႇဝၢၼ်ႈမိူင်းႁဝ်း။ မိူင်းသိင်ႇၵပူဝ်ႇသမ်ႉ ႁဵတ်းသင်လႄႈ ႁႂ်ႈမီးၸိူင်ႉၼၼ် သမ်ႉပဵၼ်ပၢႆးပိင်ႇၺႃႇ ၶိုၼ်ႈယူႇမၢႆၼိုင်ႈၼႃႇ။ ၵွပ်ႈပိူဝ်ႈ ၽူႈဢွၼ်ႁူဝ်ၶဝ် ဝႆႉပၢႆးပိင်ႇၺႃႇ ပဵၼ်မၢႆၼိုင်ႈ၊ ဝႆႉၵၢင်ႁဵၼ်း ပဵၼ်မၢႆၼိုင်ႈ၊ ဝႆႉလုၵ်ႈဢွၼ်ႇ ပဵၼ်မၢႆၼိုင်ႈ၊ ဝႆႉပၵ်းပိူင် ၼႂ်းႁူင်းႁဵၼ်း ပဵၼ်မၢႆၼိုင်ႈ လႄႈ ႁဵတ်းႁႂ်ႈမိူင်းၶဝ်ၼႆႉ ၶိုၼ်ႈယႂ်ႇမိူဝ်ႈလဵဝ်။ ပေႃးဝႃႈ ၵႂႃႇသိင်ႇၵပူဝ်ႇမႃးၼႆ ၵႂႃႇလၢင်ႉဝၢၼ်ႈၼႆလႄႈ ပေႃးမႃးၶိုၼ်ႈပဵၼ်ပထဵတ်ႈဝႃႈ ၵႂႃႇၶဝ်ဝႃႈၼႃႇ မိူင်းၵေႃႈလႆႈၶိုၼ်ႈယႂ်ႇမိူၼ်ၵၼ်ၼၼ်ႉ မိူင်းႁဝ်းၶိုၼ်ႈယႂ်ႇၼၼ်ႉၵေႃႈ ပဵၼ်ပၢႆးပိင်ႇၺႃႇ တိုၵ်ႉယူႇယွမ်း ပၢႆးပိင်ႇၺႃႇယူႇယွမ်း ယူႇတီႈပေႃႇလသီႇဝၢၼ်ႈမိူင်း၊ ပေႃႇလသီႇဝၢၼ်ႈမိူင်း ယူႇတီႈၵူၼ်းဢွၵ်ႇဢုပတေႇဝၢၼ်ႈမိူင်း ယူႇတီႈႁူဝ်ၼႃႈ ၽူႈၵွၼ်းဝၢၼ်ႈမိူင်းႁဝ်း မၼ်းပဵၼ်ၸွႆႉဝႆႉၼႆၶႃႈ။ ဢၼ်ႁဝ်းတုမ်ႉတိူဝ်ႉၺႃးယူႇဝၼ်းၼႆႉၵေႃႈ မၼ်းယူႇတီႈၵၢၼ်ဝၢၼ်ႈၵၢၼ်မိူင်း ယူႇတီႈၶုၼ်ဝၢၼ်ႈၶုၼ်မိူင်းႁဝ်းၼႆႉၼႃႇ မၼ်းပဵၼ်ၸွႆႉၵၼ်ၼႆႉ ႁႂ်ႈႁဝ်းသုၵ်ႉသၵ်ႉဢွၵ်ႇၸိူဝ်းၼႆႉၵေႃႈ မၼ်းပႃးၸိူဝ်းၼႆႉၽွင်ႈၼႆ ၶႃႈၶႂ်ႈဝႃႈ။ ပေႃးၼၼ် ႁဝ်းတူၺ်းတီႈတႃႇရၵ ဢၼ်ၽြႃးပဵၼ်ၸဝ်ႈႁေႃးဝႆႉ မိူဝ်ႈမၼ်းၸဝ်ႈပဵၼ်သင်လႃႇ မၼ်းၸဝ်ႈပဵၼ် ၶုၼ်ဢလွင်းၵႆႇ မၼ်း ၽြႃးပဵၼ်ၸဝ်ႈ ယၢမ်ႈပဵၼ်ၵႆႇၶႃႈ၊ ယၢမ်ႈပဵၼ်မႃ၊ ယၢမ်ႈပဵၼ်ၸၢင်ႉ၊ ယၢမ်ႈပဵၼ်မႃႉ။ မိူဝ်ႈမၼ်းၸဝ်ႈပဵၼ်ဢလွင်းၵႆႇ မၼ်းဢုပ်ႉဝႆႉ ၵႆႇမၼ်းၼႆႉ မီးယူႇ 500 တူဝ်။ ၵူၺ်းၼႃႇ ၽြႃးဢလွင်းၼႆႉ ပဵၼ်ၶုၼ်ပိူၼ်ႈၶႃႈၼႃႇ။ ပေႃးဝႃႈၼၼ်ၼႆ ဢၼ်တေမႃးၵိၼ်ၵႆႇၼႆႉ ပဵၼ်ၽူႈၶဵၼ်ၵႆႇ ပဵၼ်သင် ပဵၼ်ႁဵၼ်ၶႃႈ။ ႁဵၼ်တူဝ်ၼႆႉ ပဵၼ်ႁဵၼ်မႄႈ ၵမ်းၵမ်းမႃးလၵ်ႉၵိၼ်ၵႆႇဢွၼ်ႇ၊ ၵမ်းၵမ်းမႃးလၵ်ႉၵိၼ်ၵႆႇဢၼ်ပဵၼ်ယေႃးၵႃႇ၊ ၵမ်းၵမ်းမႃးလၵ်ႉၵိၼ်ၵႆႇထဝ်ႈ ၵႆႇဢၼ်ပေႃးၵႂႃႇလႅတ်းၼၼ်ႉၶႃႈ၊ မႃးလၵ်ႉၵိၼ်ၵႆႇမႄႈလုၵ်ႈဢွၼ်ႇယဝ်ႉၼႆ ၵႆႇၼႆႉယွမ်းၵႂႃႇ ယွမ်းၵႂႃႇ ယွမ်းၵႂႃႇ ဢမ်ႇၵိုတ်းႁင်းဝႃႈ ၵႆႇၼႆႉၵိုတ်းဢေႇၼႃႇ ၵိုတ်းၵႆႇဢၼ်ပဵၼ်ဢၼ်လႅတ်းဢိတ်းဝႆႉ ၵိုတ်းၵႆႇပေႃႈ ၵိုတ်းၵႆႇၼုမ်ႇ ၵႆႇဢလွင်းၼႆႉ ႁၼ်ဝႃႈ ၶိူဝ်းၼႆႉ တဵမ်မူၺ်ႉယဝ်ႉ မီးယဝ်ႉ။ ယွၼ်ႉသင်လႄႈ မၼ်းတဵမ်မူၺ်ႉလႃႇၼႆ မၼ်းမႃးထတ်းသၢင်တူၺ်း ၵွပ်ႈပိူဝ်ႈပဵၼ်ႁူဝ်ၼႃႈလႄႈၶႃႈ။ ၼႆႉၵေႃႈ ပဵၼ်ႁူဝ်ၼႃႈၼႆႉ ၶဝ်ထတ်းသၢင်တူၺ်းဝႃႈ ႁဵတ်းသင်ဝၢၼ်ႈၼႃးႁဝ်းၼႆႉ မၼ်းၶိုၼ်ႈယႂ်ႇ၊ ယွၼ်ႉသင်ဝၢၼ်ႈၼႃးႁဝ်းၼႆႉ မီးယေႃးၵႃႇ ပၢႆးပိင်ႇၺႃႇႁဝ်း ယုပ်ႈယမ်ႉပႃးလႆႈ။ ပေႃးပဵၼ်ႁူဝ်ၼႃႈ ၽူႈႁဵၼ်းၽူႈၵၢင်ႉ ဝႃႈၵူၼ်းဢိူင်ႇၵေႃႈယဝ်ႉ ၵူၼ်းမိူင်းၵေႃႈယဝ်ႉ လႆႈတူၺ်းပၢႆးယူႇသဝ်းၵူၼ်းမိူင်းႁဝ်း။ ၵႆႇဝႃႈမၼ်းတူၺ်း ဢလွင်းမၼ်းတူၺ်းဝႃႈ ႁဵတ်းသင်ၵႆႇၵေႃႈယွမ်း မႃးႁွင်ႉပၢင်ၶုၼ်ၸိူင်ႉၼႆၼႆႉ ၵႆႇႁဝ်းၼႆႉ ႁဵတ်းသင်မၼ်းယွမ်း မၼ်းၵေႃႈလႆႈမူတ်း။ တၢၼ်ႇပဵၼ်လုၵ်ႈၼွင်ႉတပႄးၼႆႉ မၼ်းမေႃ မၼ်းမီးပၢႆးဝူၼ်ႉၼႃႇ ၶဝ်တွပ်ႇမၼ်းၵေႃႈမီးၵေႃႈလႆႈ။ ၵႆႇႁဝ်းယွမ်းဢၼ်ၼၼ်ႉၵေႃႈ ပိူဝ်ႈႁၵ်ႉၶႃႈ ဢၼ်တပႄးတွပ်ႇမႃး ၶႃႈႁူႉ ယွၼ်ႉသင် မၼ်းၵႂႃႇမိူင်းထႆးၶႃႈ ၵႆႇႁဝ်းၼႆႉ။ ၶႂ်ႈပေႃးမၼ်းၵႂႃႇလႆႈထႅင်ႈ ယွမ်းၵႂႃႇမိူင်းၶႄႇၶႃႈ။ ၶႂ်ႈပေႃးမၼ်းၵႂႃႇလႆႈထႅင်ႈ ပၢႆႈသိုၵ်း တိုၵ်းၵၼ် ႁဵတ်းၼႆၼႃႇ ၵႆႇႁဝ်းဢုပ်ႇၵၼ်ၼႆၶႃႈဝႃႈ။ ၼႆႉ ၽြႃးဢလွင်းၸင်ႇမႃးတူၺ်းဝႃႈ မၼ်းၸႂ်ႈ ဢၼ်ၵႆႇႁဝ်းယွမ်းၶိူဝ်းႁဝ်းႁၢႆယူႇ ၵူႈဝၼ်းၼႆႉ ယွၼ်ႉပိူဝ်ႈၽူႈၶဵၼ်ဢေႃႈ။ ၽူႈၶဵၼ်ႁဝ်းပဵၼ်ၽႂ်ၶႃႈလႃႇ။ ၽူႈၶဵၼ်ၵႆႇပဵၼ်ၽႂ်ၶႃႈၶဝ် ပဵၼ်ႁဵၼ် ႁဵၼ်မႃးလၵ်ႉၵိၼ် ႁဵၼ်မႄႈၼႆႉလၵ်ႉၵိၼ်ၵႆႇၵူႈဝၼ်း ပဵၼ်ႁဵၼ်မႄႈ ႁဵၼ်ယွမ် ၼၢႆးယွမ် ပဵၼ်ႁဵၼ်လုၵ်ႈၶွင်ယွမ်မၼ်း ၵႆႇမႄႈၼႃႇ ႁဵၼ်ယွမ်ၼႆႉ မႃးလၵ်ႉၵိၼ်ၵႆႇႁဝ်းၵူႈဝၼ်း ၶိူဝ်းႁဝ်းပဵၼ်သုင်ယဝ်ႉ။ ပေႃးၼၼ် ၼင်ႇႁိုဝ် ၶိူဝ်းႁဝ်းပဵၼ်သဵင်ႈၼၼ်ႉ ၼင်ႇႁဝ်းတေဝႃႈ ၶဵၼ်ႁဵၼ်ယွမ် ၼၢႆးယွမ်ၼႃႇ ယႃႇပေထွမ်ႇၽိတ်းၵၼ်ၼႃႇ။ ၶဝ်မၢႆထိုင်ႁဵၼ်ၼႃႇ လႄႈၶဝ်ၼႃႇ ၶဝ်တေႁဵတ်းႁိုဝ် ၽြႃးဢလွင်းမၼ်းမီးပိင်ႇၺႃႇၶႃႈ၊ မၼ်းမီးပၢႆးဝူၼ်ႉၶႃႈ၊ မၼ်းဝူၼ်ႉတႃႇတၢင်းၼမ်ၶႃႈ။ တူဝ်မၼ်းၼႆႉ မၼ်းလွတ်ႈလႆႈဢႃႈ။ မၼ်းပဵၼ်ၵႆႇၼႆႉ မၼ်းပဵၼ်ဢလွင်းၼႆႉ ၶူၼ်မၼ်းၵေႃႈ ၶႅမ်ႉလိူဝ်ပိူၼ်ႈ၊ ငူၺ်မၼ်းလႅမ်လိူဝ်ပိူၼ်ႈ၊ ႁႅင်းမၼ်းယႂ်ႇၶႃႈ။ ၵႆႇဢလွင်းမၼ်းဝႃႈၸိူင်ႉၼၼ်။ ပေႃးမၼ်းၵိၼ်ၼိုင်ႈၵမ်း မၼ်းပူၼ်ႉလွႆသမိူင်းလႆႈၶႃႈ။ ၵႆႇတူဝ်ၼၼ်ႉ မၼ်းၶႅၼ်ႇပေႃးၵႃႈၼႆႉ မၼ်းၶၢမ်ႈပူၼ်ႉလွႆလႆႈၼႆႉ ၵူၺ်းၼႃႇ မၼ်းဝိၼ်ႁင်းၵူၺ်း ဢမ်ႇဢဝ်တူဝ်လွတ်ႈႁင်းၵူၺ်း၊ ဢမ်ႇၵႂႃႇယူႇၼႂ်းဝဵင်း ႁဵတ်းႁိူၼ်းတႅၼ်းယူႇႁင်းၵူၺ်း၊ ဢမ်ႇၵႂႃႇမီးထၢင်သႅင်ထၢင်ငိုၼ်း ႁဵတ်းႁူဝ်တႄႇႁူင်းႁႅမ်းယူႇႁင်းၵူၺ်း ၼႂ်းဝဵင်းၶႃႈ။ မိူၼ်ပိူၼ်ႈႁဝ်းၼႆႉၼႃႇ၊ ယႃႇပေဝႃႈ မိူၼ်တႆးတီႈၼႆႈလႃႈ။ ဢမ်ႇဢဝ်တူဝ်လွတ်ႈႁင်းၵူၺ်းယဝ်ႉၼႆ ႁွင်ႉပၢင်ၵုမ်ၵႆႇၶဝ် တေဢဝ်ဝၼ်းမိူဝ်ႈၼႆႉၵႂႃႇ ၼင်ႇႁိုဝ်တေပႅတ်ႇၶႄ ႁႄႉၶႄပၼ် ၶိူဝ်းႁဝ်းၵႆႇႁဝ်း ယႃႇပေယွမ်း ၼၼ်ႉၼႆႉ ႁဝ်းၶႃႈမီး ၵေႃႈမီးလၢႆးမၼ်းယဝ်ႉ။ မီးၸိူင်ႉၼၼ်ၶႃႈလႃႇ ႁူဝ်ပဝ်ႈလူင်ႁဝ်း။ ၼိုင်ႈ ႁဝ်းလုၵ်ႉႁႃၵိၼ်တဵမ်ၸဝ်ႉ ၶွင်ၵူႈဝၼ်းၼႆႉ ၶဝ်ႁႃၵိၼ်ၽႂ်ႁႃၵိၼ်မၼ်းၼႃႇ၊ ၵႆႇဢွၼ်ႇၵေႃႈၵိၼ်တၢင်း၊ ၵႆႇမႄႈၵိၼ်တၢင်း၊ ၵႆႇထဝ်ႈၵိၼ်တၢင်း၊ ၵႆႇလၢႆးၵိၼ်တၢင်း၊ ၵႆႇၶဵဝ်ၵိၼ်တၢင်း ၼၼ်ႉၼႃႇ ၶဝ်ၵိၼ်ၵၼ်တၢင်း။ ႁဵၼ်ၵေႃႈ မၼ်းၵေႃႈ ၵမ်းတူဝ် ၵမ်းတူဝ် ၵမ်းတူဝ်ၶႃႈၼႃႇ။ ပေႃးမိူဝ်ႈၼၼ်ႉ ၵႆႇဢလွင်းဝႃႈႁိုဝ် တေဢဝ်မိူဝ်ႈၼႆႉၵႂႃႇ ႁဝ်းယႃႇပေၵႂႃႇၵိၼ်ၵေႃႉၽႂ်ၵေႃႉမၼ်း ယဝ်ႉၵေႃႈ ၵိၼ်ၸဵမ်မိူဝ်ႈမိူင်းပႆႇလႅင်း၊ ပေႃးမိူင်းလႅင်းယဝ်ႉႁႂ်ႈ လူဝ်ႇၶိုၼ်ႈယူႇၼိူဝ်ၵွၼ်းသဵင်ႈသဵင်ႈ။ ပေႃးမိူဝ်ႈၼၼ်ႉ ႁဵၼ်းၼၢင်းမႃးၵိၼ် ၼၼ်ႉၼႆႉ မၼ်းမီးပၢႆးဝူၼ်ႉၶႃႈ ၵူၼ်းလူင်ၼႆႉ။ ႁၼ်တီႈယွပ်ႈယွမ်းယဝ်ႉၼႆ လႆႈမူၼ်ႉမႄးၵမ်းလဵဝ်။ ၸဝ်ႈၵွၼ်းၸိူင်းၼၼ်ႉ ၼၼ်ႉၵေႃႈ ပွၵ်ႈ ၸဝ်ႈၶူးယႂ်ႇ ၸိုင်ႈဝႃႈ ယၢမ်ႈၵႂႃႇယူႇၸွမ်း မေးႁၵ်ႉႁွင်ႉၸွႆႈ ႁႅမ်တတ်းၽႅၼ်ႇမေးၼႆႉ ၵႂၢမ်းၼႆႉ မၼ်းၶႅမ်ႉ။ ပေႃးၵႆႇႁၼ်ဝႃႈ မၼ်းယွပ်ႈယွမ်းၼႆ ၶိုၼ်းမေးဝႃႈ တေလႆႈႁႃၵိၼ်ၵဵမ်ၸဝ်ႉ မိူဝ်ႈမိူင်းပႆႇၸၢင်ႈၵိၼ်ၸွမ်းၵၼ် ယႃႇပေၵိၼ်ၽႂ်ၵိၼ်မၼ်း ယႃႇပေၵိၼ်ၵူၼ်းၽႂ်ၵူၼ်းမၼ်း။ ပေႃးဝႃႈၵိၼ်ဢိမ်ႇယဝ်ႉၼႆ ၶိုၼ်ႈယူႇၼိူဝ်မႆႉသုင်သုင်။ ပေႃးမိူဝ်ႈၼႆႉ ႁဵၼ်းလဵမ်ႈၸၢင်ႈမႃးၵိၼ်ႁဝ်းၼႆႉ ၵႆႇၼႆႉၵေႃႈ ထွမ်ႇၵႂၢမ်းႁဝ်းၼႃႇ။ ႁဵတ်းၵိၼ်ၵဵမ်ၸဝ်ႉဝႃႈ မၼ်းၵေႃႈယင်းႁႃသၢႆႁႃၵိၼ် ပေႃးၵိၼ်ယဝ်ႉၵေႃႈ ၶိုၼ်ႈယူႇၼိူဝ်တူၼ်ႈမႆႉဝႃႈ။ ပေႃးၶိုၼ်ႈယူႇၼိူဝ်တူၼ်ႈမႆႉၼႆႉ ႁဵၼ်းၼႆႉ ၸၢင်ႈၵိၼ်ႁဝ်း။ ပေႃးႁဵၼ်းၼႆႉ ၸၢင်ႈၵိၼ်ၼႆႉ ႁဵၼ်းဝႃႈ သမ်ႉမီးပၢႆးဝူၼ်ႉၼႃႇ လဵၵ်ႉၶဵၼ်ၵႆႇ မၼ်းဝူၼ်ႉဝႃႈႁိုဝ်လႃႇ။ ၼႂ်းၶၢဝ်းတၢင်းဝူင်ႈၼိုင်ႈလိူၼ်ၼႆႉ ၵွပ်ႈလႆႈၵိၼ်ၼိူဝ်ႉၵႆႇ ယွၼ်ႉသင်ဢႃႈ မႃးဝူၼ်ႉလႄႈ တီႈတႄႉမၼ်းၵေႃႈ ပဵၼ်ယွၼ်ႉ ႁူဝ်ပဝ်ႈလူင်ၶဝ်ၶႅၼ်ဝႆႉၼၼ်ႉ ႁူဝ်ၼႃႈၶဝ်ၶႅၼ်ဝႆႉၼၼ်ႉ။ ပေႃးၶဝ်ၵိၼ်ႁူဝ်ၼႃႈမၼ်းတူဝ်လဵဝ်ၵေႃႈ လႆႈၵိၼ်မူတ်းယဝ်ႉၼႆ တၵႃႇဝႃႈ ပိူၼ်ႈႁၢမ်ႈၼႆ ပိူၼ်ႈယိူင်းႁူဝ်ပဝ်ႈဝႆႉ ပိူၼ်ႈမၢႆဢဝ်ႁူဝ်ၼႃႈလူင်ဝႆႉ တပႄးၼၼ်ႉၵေႃႈ ၶိုဝ်း ပေႃးပိူၼ်ႈလႆႈႁူဝ်ပဝ်ႈလႆႈမူတ်းယဝ်ႉဝႃႈ။ ပေႃးဝႃႈၼၼ်ၼႆၵေႃႈ ဢၼ်ပဵၼ်ႁဵၼ်းယွမ်ၼႆႉ ၼၢႆးယွမ်ၼႆႉ ၸင်ႇမႃးတီႈ မၼ်းတူၺ်းႁႂ်ႈဝႃႈ ၵႆႇပေႃႈၶုၼ်ႁႃႈလွင်းႁဝ်းၼႆႉ ယူႇတူၼ်ႈမႆႉလႂ် မၼ်းၸင်ႇမႃးယူႇတီႈငဝ်းၶဝ်ႈမႃးလွႆးလွႆး။ ပေႃးၶဝ်ႈမႃးၼႆ မၼ်းဝၢင်းၵႆႇပေႃႈၶုၼ်ႁႃႈလွင်းႁဝ်း။ ၶုၼ်ႁႃႈလွင်းၵႆႇ မိူဝ်ႈၼႆႉ ႁဵတ်းသင်ၼႆ ၸဝ်ႈၶုၼ်ႁဝ်းၼႆႉ ႁၢင်ႈလီၼႃႇၶႃႈၼေႃႈ ဝႃႈၼႃႇ။ ၶူၼ်ၵေႃႈလိူမ်ႈလီ သဵင်ၶၼ်ၵေႃႈဝၢၼ်လီ လူၺ်ၵေႃႈလႅမ်လီ ၶွၼ်ၵႆႇၵေႃႈၶွင်ႇလီ ၸဝ်ႈဢလွင်းၵႆႇႁဝ်းၼႆႉ မိူဝ်ႈၼႆႉ ႁၢင်ႈလီၼႃႇၶႃႈ။ ပိူၼ်ႈမႃးဝႃႈ ၵႂၢမ်းဝၢၼ်ၵႂၢမ်းဢူၼ်ႈတေႃႇၼႆႉ ယႃႇပေၸုၼ်ႇမႃးလၵ်းၼႃႇ။ ၼမ်ႉၽိုင်ႈတႃၶူမ်ႈလဵဝ်ဢၼ်ၼႆႉဝႃႈ ပိူၼ်ႈမႃးယွၵ်ႇႁဝ်း ပိူၼ်ႈမႃးလွၵ်ႇႁဝ်း ပိူၼ်ႈမႃးဢၢမ်းႁဝ်း ပိူၼ်ႈမႃးယွင်ႈႁဝ်း ယႃႇပေယုမ်ႇ။ ႁဵၼ်းမႃးလၢတ်ႈၼႆ ၵႆႇယုမ်ႇ ပေႃးၵႆႇယုမ်ႇမႃး ၸႂ်ႈတီႈႁႃႉ ႁၢင်ႈလီတီႈႁႃႉ ၵဝ်ၼႆႉ ၵူၼ်းယွင်ႈၶိုၼ်းၼႆႉ ၵႂႃႇဢဝ်ၼၼ်ႉလႄႈ ၵဝ်ဝႃႈၼႃႇ။ မၼ်းယုမ်ႇတႄႉ ၵေႃႈပဵၼ်ဝႃႈ သျၢမ်းမႃးၶျွႆႉၼေႃႈ ယႃႇပေယုမ်ႇၼၼ်ႉလႄႈ ၵဝ်ဝႃႈၼႃႇ။ ၸၢင်ႈသူၶႃသႅင်ႇၼမ်ႉတၢင်းဢႃႈ ပေႃးႁဵၼ်းမႃးဝၢင်းသူဢႃႈ ႁဵၼ်းၼႆႉ မၢႆထိုင်ၽႂ်ဝႆႉၼႃႇ။ ပေႃးႁဵၼ်းဝႃႈ သျၢမ်းမႃးၶျွႆႉၼေႃႈ တၵႄႇလႃႈလႄႈ ၵွႆဢဝ်လႄႈ ၵႆႇဝႃႈႁိုဝ် မႂ်းယႃႇမႃးဢၢမ်းၵေႃႈ ၵမ်ႉၶႂ်ႈယိၼ်းသဵင်ဢွၼ်ႇ သဵင်ဝၼ်း သဵင်ၶျေႃးမႂ်း မႂ်းၵႂႃႇ။ ဢၼ်ပဵၼ်ဢလွင်းၵႆႇဝႃႈမၼ်း ၵူၺ်းၼႃႇ မၼ်းလၢတ်ႈတူၺ်းၵမ်းယဝ်ႉ မၼ်းလႆႈပဵၼ် ႁဵၼ်းၼႆႉ မၼ်းထွႆ မဵဝ်းၽူႈၶဵၼ်ၼၼ်ႉ ၼၼ်ႉတေလႆႈၵိၼ် ၶိုၼ်ႈယၢင်ႇၸၼ်ႉၶႃႈ ၸၼ်ႉယၢင်ႇ ၸၼ်ႉယၢင်ႇၸီႇလီမႃး ယဝ်ႉၵွင်ႈၸႂ် ဢဝ်လွင်ႈငမ်းယဵၼ်ၼႆႉ မၼ်းဢဝ်လွင်ႈငမ်းယဵၼ်ၼႃႇ ၵႆႇၶႃႈၼႃႇ ၶဵၼ်ၼႆႉ ပေႃးဢုပ်ႇငမ်းယဵၼ်လႆႈယဝ်ႉ ၶိုၼ်ႈယၢင်ႇၸၼ်ႉ မၼ်းမၢႆဝႃႈၼႃႇ ပီႈၵႆႇၶႃႈ ဢၼ်ၶႃႈၼွင်ႉႁဵၼ်းမႃးၼႆႉ ပိူဝ်ႈတႃႇမႃးႁဵတ်းၶဵၼ်ၸႂ်ၶႃႈ။ တႃႇမႃးယဝ်ႉ တႃႇမႃးပဵၼ်ၵေႃႉႁၵ်ႉၵၼ်မူတ်းလူး။ ၵွပ်ႈပိူဝ်ႈၵႆႇပဵၼ်တူဝ်ပေႃႈ ႁဵၼ်းပဵၼ်တူဝ်မႄႈ။ ပေႃးမိူဝ်ႈလႂ် သင်ဝႃႈႁဝ်းၵႆႇၼႆႉ မီးဢေႃႈဢေႃယူႇ ပေႃးၼႆၸိုင် ၵွႆထႅင်ႈၶႃႈ။ ၶႃႈမႃးၸူးပီႈဢလွင်းၵႆႇၼႆႉၼႆ တႃႇမႃးပဵၼ်ၵေႃႉႁၵ်ႉၵၼ်ၶႃႈဢေႃႈ။ ၶႃႈမီးၸေႇတၼႃႇ ၸႂ်ႁၢႆႉၸႂ်ပိူင်ႈႁၢင်ႈၶႃႈ။ ၶႃႈၶႂ်ႈမႃးဢုပ်ႇလွင်ႈငမ်းယဵၼ် ပဵၼ်ႁိူၼ်းလဵဝ်ၵၼ် ပဵၼ်ၵေႃႉႁၵ်ႉၵၼ်ၶႃႈ။ ပေႃးဝႃႈၼႆ ၵႆႇၼႆႉ ႁူႉၽႅၼ်ၵၼ်ယူႇ။ ဢီႈၼႆႉ မႂ်းမႃးယွင်ႈၵဝ် မႂ်းမႃးဢၢမ်းၵဝ် မႂ်းမႃးပၼ်တိုဝ်ႉတၢင်းၼၼ်ႉ ဢၵျွင်းဝႃႈ မႂ်းၶႂ်ႈၵိၼ်ၼိူဝ်ႉၵႆႇၵေႃႈႁူႉ။ ၵႆႇၸၢင်ႈဝႃႈၼၼ် မႂ်းပဵၼ်တူဝ်သီႇၵိၼ် ၵဝ်ပဵၼ်တူဝ်သွင်ၵိၼ် မႂ်းၶူၼ်လမ် ၵဝ်ၶူၼ်လိူင် ႁၢမ်းၸႂ်မဵဝ်းလဵဝ်ၵၼ် ႁွမ်ၸွမ်းၵၼ်လႆႈ ယူႇၽႂ်ယူႇမၼ်း ၸႂ်ႈၶႃႈ ၶႃႈဢၼ်မႃးပဵၼ်ၵေႃႉႁၵ်ႉပီႈတႄႉ တိုၵ်ႉဝႃႈထႅင်ႈၼႆဢေႃႈၼႃႇ။ ၵႆႇၸင်ႇဝႃႈယူႇၼႆႉ ယွၼ်ႉပိူဝ်ႈၵႆႇၵဝ်ၼႆႉ တၢႆမၼ်းၼႃႇယဝ်ႉ။ မႂ်းပဵၼ်တူဝ်ၽူႈၶဵၼ်ၵႆႇႁေ ၵိၼ်လိူတ်ႈၶိူဝ်းၵဝ် ႁႅမ်ၼိူဝ်ႉလိူတ်ႈၶိူဝ်းၵဝ် ၵိၼ်ၵႆႇၵဝ်မႃး ၸမ်ဝႆႉလႄႈ ၵဝ်ဢမ်ႇယွမ်းပဵၼ်ဢူၺ်းလီမႂ်းလႆႈ ၵဝ်ဢမ်ႇယွမ်းပဵၼ်ၵေႃႉႁၵ်ႉမႂ်းလႆႈ ၵဝ်ဢမ်ႇယွမ်းႁူမ်ႈယူႇၸွမ်းမႂ်းလႆႈ။ မႂ်းလုၵ်ႉတၢင်းလႂ်မႃး ၶိုၼ်းၵႂႃႇတၢင်းၼၼ်ႉႁေ ပေႃးမႂ်းဢမ်ႇၵႂႃႇ ၵဝ်တေႁွင်ႉၵႆႇၵဝ် သၵ်းမၢင်ႁပ်ႉမႂ်းယဝ်ႉ။ တီႈဢဝ်ဝၼ်းမိူဝ်ႈၼၼ်ႉမႃး ႁဵၼ်းဝႃႈ ႁၼ်မႃးလႆႈပၢႆႈ ၵွပ်ႈပိူဝ်ႈ မီးၽူႈဢွၼ်ႁူဝ်ဝူၼ်ႉၵႆ ဢမ်ႇယုမ်ႇၵႂၢမ်းပိူၼ်ႈယွင်ႈ ဢမ်ႇယုမ်ႇၵႂၢမ်းပိူၼ်ႈပၼ်တိုဝ်ႉတၢင်းသုၼ်ႇ ဢမ်ႇယုမ်ႇမိူဝ်ႈၵႂၢမ်းပိူၼ်ႈမႃးႁူၺ်းမႃးၶျေႃး ၵွပ်ႈပိူဝ်ႈပဵၼ်ၽူႈဢွၼ်ႁူဝ်လီ ပဵၼ်ၽူႈဢွၼ်ႁူဝ် ဢၼ်မေႃဝူၼ်ႉၵႆတႃႇသေၶိုဝ်း ဢမ်ႇဢဝ်တူဝ်လွတ်ႈႁင်းၵူၺ်းၼႆႉ ပေႃးမိူၼ်ၵႆၼႆႉ ၸွင်ႇၵျၢင်ႉၸႂ်ဢဝ်ၶႃႈ။ ၼႆႉပဵၼ်ၽြႃးပဵၼ်ၸဝ်ႈႁဝ်းပၼ်ဝႆႉ လႄႈ ၸဝ်ႈႁဝ်းၵေႃႈလၢတ်ႈမႃး ၵေႃႈမီးၼမ်ယဝ်ႉ ၶႃႈၵေႃႈမီးၼမ်လႄႈၼႆႉ ဢၼ်ၸဝ်ႈလႆႈမႃးႁေႃးဝႃႈ ပၢႆးပိင်ႇၺႃႇၼႆႉ မၼ်းလမ်ႇလွင်ႈ ၵွပ်ႈၼၼ်လႄႈ ပၼ်လုၵ်ႈဢွၼ်ႇႁဝ်း ႁႂ်ႈမီးတၢင်းႁူႉတၢင်းႁၼ်ၼမ်ၼမ် ႁႂ်ႈပူၵ်းပၼ် ပူၵ်းပွင်ပၼ်ပၢႆးပိင်ႇၺႃႇလႄႈ ႁႂ်ႈမီးပၢင်ၽိူမ်ႉထႅမ်ၼမ်ႉၵတ်ႉၸိူင်ႉၼႆ ၶၢဝ်းတၢင်းထႅင်ႈ 2 ဝၼ်းၼႆႉ ႁႂ်ႈမေႃသွၼ်ႁဝ်းၶဝ် ႁႂ်ႈၵူၼ်းဝၢၼ်ႈႁဝ်းၶဝ် ပေႃးတၼ်းၼႆ ႁႂ်ႈမႃးႁဵၼ်းႁူႉ မႃးထွမ်ႇဢဝ်တီႈၸဝ်ႈၶူးၶဝ် ၵၼ်ႉလုၵ်ႉမိူင်းထႆးမႃး ၶဝ်မႃးလုၵ်ႉမိူင်းသူမႃး ၶဝ်လုၵ်ႉလၢႆးၶႃႈမႃးၼႆ ဢမ်ႇၸႂ်ႈဝႃႈ ၶဝ်လႄႈၵေႃႈ တၼ်းၼႃႇႁဵၼ်း မေႃၼႃႇႁဵၼ်း ၸႂ်ႈ ႁဝ်းႁႃးပီႈၼွင်ႉၵၼ် ပဵၼ်ၼိူဝ်ႉလိူတ်ႈဢၼ်လဵဝ်ၵၼ် ႁဝ်းတေလႆႈပဵၼ်ၵႆႇၼင်ႇၵၼ် ယႃႇပေႁဵၼ်းမႃးဢဝ်ၵိၼ်ၵႂႃႇတိၵ်းတိၵ်း။ ၵွပ်ႈၼၼ်လႄႈ ပၢႆးပိင်ႇၺႃႇၵူၺ်းယဝ်ႉ ဢၼ်တေဢဝ်ႁဝ်းလွတ်ႈ ပၢႆးပိင်ႇၺႃႇၵူၺ်း ဢၼ်ႁဝ်းတေၶိုၼ်ႈလႆႈ ပၢႆးပိင်ႇၺႃႇၵူၺ်း ဢၼ်ဢဝ်ႁဝ်းတေမႂ်ႇသုင်ၼႆၼႆႉၵေႃႈ ယွၼ်းၶေႃႈတႆႈၵႂၢမ်းတီႈၼႆႈ။